ၶၢဝ်ႇ တပ်ႉသိုၵ်းၸိုင်ႈတႆး RCSS/SSA လႄႈ ၵူၼ်းမိူင်း ႁူမ်ႈမိုဝ်းၵၼ် ၺွပ်းၽူႈလၵ်ႉ။ ဝၼ်းထီႉ 3 လိူၼ်တီႇသႅမ်ႇပႃႇ ပီ 2025 ၸွမ်းၼင်ႇ ၵူၼ်းမိူင်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးသေ ယူႇတီႈ တပ်ႉသိုၵ်းၸိုင်ႈတႆး RCSS/SSA လႆႈၶဝ်ႈၵႂႃႇတီႉၺွပ်း ၽူႈလၵ်ႉလူတ်ႉၶိူင်ႈ တီႈဝၢၼ်ႈသႃလႃး ဢိူင်ႇဝၢၼ်ႈၼႃး ၸႄႈဝဵင်းမိူင်းတူၼ်။ ၼႂ်းဝၼ်းၼၼ်ႉ ၸဝ်ႈၶွင်လူတ်ႉၶိူင်ႈ ၸိုဝ်ႈသႅဝ်ႇႁူၺ်ႇ ဢဝ်လွင်ႈတၢင်းပိူင်ပဵၼ် လွင်ႈလႆႈထုၵ်ႇၺႃး ၽူႈလၵ်ႉ တီႈၼႂ်းဝၢၼ်ႈ လၵ်ႉလူတ်ႉၶိူင်ႈၵႂႃႇၼၼ်ႉ တိူင်ႇလၢတ်ႈပၼ်တီႈ ၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်း 727 ၽၢႆႇတႂ်ႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS/SSA လႄႈ ယူႇတီႈ ၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်း လႆႈၵႂႃႇတီႉၺွပ်းဢဝ် ၽူႈလၵ်ႉ ၸိုဝ်ႈ မိၼ်းၶၢၼ်ႉၵျေႃႇ ဢႃႇယု 19 ပီ ၸၢဝ်းမၢၼ်ႈ ယူႇဝၢၼ်ႈသႃလႃး မိူၼ်ၵၼ်လႄႈ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင် RCSS မီးဝႆႉၼၼ်ႉ ၼႆယဝ်ႉ။ လူတ်ႉၶိူင်ႈ ဢၼ်ထုၵ်ႇၺႃး မိၼ်းၶၢၼ်ႉၵျေႃႇ လၵ်ႉၵႂႃႇၼၼ်ႉၵေႃႈ ယူႇတီႈ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA သိမ်းလႆႈသေ ဢဝ်ဢၢပ်ႈပၼ်ၶိုၼ်း ၼႂ်းမိုဝ်းသႅဝ်ႇႁူၺ်ႇ ၵေႃႉပဵၼ်ၸဝ်ႈၶွင်လူတ်ႉၶိူင်ႈ ယဝ်ႉတူဝ်ႈလီငၢမ်းလႄႈ ယူႇတီႈ ၸဝ်ႈၶွင်လူတ်ႉၶိူင်ႈၵေႃႈ ပဵၼ်ဢၼ်ႁူမ်ၸူမ်းသိူဝ်း တႄႉတႄႉဝႃႈဝႃႈယူႇ ဝႃႈၼႆ။ ၼင်ႇႁိုဝ် ပေႃႈမႄႈၵူၼ်းမိူင်း လႄႈ လုၵ်ႈလၢၼ် ၼေႃႇတႅၼ်းၶိူဝ်းႁဝ်း ပေႃးတေလွတ်ႈၵၢင်းၽေးၶဵၼ်လူင် ယႃႈမဝ်းၵမ် ၽူႈလၵ်ႉၵူၼ်းၸူၼ် ၸိူဝ်းၼႆႉသေ ယူႇတီႈ တပ်ႉသိုၵ်းၸိုင်ႈတႆး RCSS/SSA တေသိုပ်ႇႁူမ်ႈမိုဝ်းၸွမ်း ပေႃႈမႄႈၵူၼ်းမိူင်းႁဝ်းၶႃႈထႅင်ႈသေ ၶိုင်ပွင်ႁဵတ်းသၢင်ႈၵႂႃႇယူႇ ၼႆယဝ်ႉ။ လႆႈႁူႉၸွမ်း ၶေႃႈမုၼ်းၶၢဝ်ႇတႆး လဝ်ႈလႅဝ်းဢွၵ်ႇၼႄ မီးဝႆႉၼင်ႇၼႆၶႃႈဢေႃႈ။ ၶၢဝ်ႇ သိုၵ်းထႆး လႄႈ သိုၵ်းၵမ်ႇပေႃးတီးယႃး တႄႇပဵၼ်ပၢင်တိုၵ်းၵၼ်ၶိုၼ်း ႁၢဝ်ႈႁႅင်း ၸွမ်းလႅၼ်လိၼ်သွင်ၽင်ႇ။ ယၢမ်းၵၢင်ၼႂ် 7 မူင်းပၢႆ မီးၶၢဝ်ႇဢွၵ်ႇမႃးဝႃႈ ၽၢႆႇသိုၵ်းၵမ်ႇပေႃးတီးယႃး ၸႂ်ႉၵွင်ႈဢွၼ်ႇၵွင်ႈလူင် ယိုဝ်းၶဝ်ႈသႂ်ႇ သိုၵ်းထႆး ဢွၼ်တၢင်း ႁၢဝ်ႈႁႅင်းဝႆႉလႄႈ ႁဵတ်းႁႂ်ႈၽၢႆႇသိုၵ်းထႆး လႆႈလူႉတၢႆၼိုင်ႈၵေႃႉ မၢတ်ႇၸဵပ်းသီႇၵေႃႉ ဝႃႈၼႆ။ ဢၼ်ပဵၼ်ပၢင်တိုၵ်းၵၼ် တီႈလႅၼ်လိၼ်ထႆး ၵမ်ႇပေႃးတီးယႃးၼၼ်ႉ တႄႇပဵၼ်ဝၼ်းထီႉ 7 လိူၼ်တီႇသႅမ်ႇပႃႇ ပီ 2025 မိူဝ်ႈဝႃးၼႆႉသေ ၽၢႆႇသိုၵ်းၵမ်ႇပေႃးတီးယႃး တႄႇပိုတ်ႇပၢင်တိုၵ်း ၶဝ်ႈလေႃႇတိုၵ်းသိုၵ်းထႆး ၼႂ်းပိုၼ်ႉတီႈ ၽူးၽႃလဵၵ်း လၢၼ်းႁိၼ်ပႅတ်ႇၵွၼ်ႈ ဝဵင်းၵၼ်ႇထရလၵ်း ၸႄႈတွၼ်ႈသီသၵဵတ်ႇၼၼ်ႉ ဢွၼ်တၢင်းသေ ႁဵတ်းႁႂ်ႈၽၢႆႇသိုၵ်းထႆး လႆႈမၢတ်ႇၸဵပ်းသွင်ၵေႃႉ၊ ၵေႃႉၼိုင်ႈ မၢၵ်ႇၵွင်ႈတိူဝ်ႉၺႃးတီႈၶႃလႄႈ ထႅင်ႈၵေႃႉၼိုင်ႈသမ်ႉ ယွၼ်ႉသႂ်ႇသိူဝ်ႈႁႄႉမၢၵ်ႇၵွင်ႈဝႆႉလႄႈ မၢၵ်ႇၵွင်ႈတိူဝ်ႉၺႃးသိူဝ်ႈၼႃႈဢူၵ်းသေ မီးႁွႆးၸမ်ႉဢိတ်းဢီႈ တီႈၼႃႈဢူၵ်းသေ လႆႈၵႂႃႇယူတ်းယႃတူဝ်ဝႆႉ ၼႆယဝ်ႉ။ ထိုင်မႃးဝၼ်းထီႉ 8 လိူၼ်တီႇသႅမ်ႇပႃႇ မိူဝ်ႈၼႆႉ ၽၢႆႇၽူႈၶၢၼ်ပၢၵ်ႇ တပ်ႉသိုၵ်းထႆး သပ်းလႅင်းၸႅင်ႈၵႂႃႇ မိူဝ်ႈယၢမ်းၵၢင်ၼႂ် 7 မူင်းၼႆႉဝႃႈ တင်ႈတႄႇၵၢင်ၼႂ်ၸဝ်ႉ မိူင်းပႆႇလႅင်းၼၼ်ႉ လႆႈပဵၼ်ပၢင်တိုၵ်းၵၼ် ၸွမ်းၼႅဝ်းလႅၼ်လိၼ် လၢႆလၢႆဢွင်ႈတီႈလႄႈ ၼႂ်းပိုၼ်ႉတီႈ ၶျွင်ႈဢၼ်းမႃႉ ဝဵင်းၼမ်ႉယိုၼ်း ၸႄႈတွၼ်ႈဢူႇပူၼ်းရၢတ်ႉၶျထႃးၼီး။ ၽၢႆႇသိုၵ်းၵမ်ႇပေႃးတီးယႃး လႆႈပိုတ်းယိုဝ်း ၵွင်ႈဢွၼ်ႇၵွင်ႈလူင်သႂ်ႇ ၽၢႆႇသိုၵ်းထႆး တင်ႈတႄႇယၢမ်းၵၢင်ၼႂ်ၸဝ်ႉ 5 မူင်းပၢႆ တေႃႇထိုင် ၼႂ်းယၢမ်းတေႃႈလဵဝ်ၼႆႉၵေႃႈ ၽၢႆႇသိုၵ်းထႆးၵေႃႈ လႆႈတုမ်ႉတွပ်ႇၶိုၼ်း ၸွမ်းၼင်ႇပိူင်ပၢင်တိုၵ်းမီးၼၼ်ႉသေ လႆႈဢဝ်ၵွင်ႈဢွၼ်ႇၵွင်ႈလူင် ယိုဝ်းသႂ်ႇ တုမ်ႉတွပ်ႇၵႂႃႇ ႁဵတ်းႁႂ်ႈငဝ်းလၢႆးပၢင်တိုၵ်း ႁၢဝ်ႈႁႅင်းဝႆႉ ၼႆယဝ်ႉ။ ၽၢႆႇသိုၵ်းၵမ်ႇပေႃးတီးယႃးၶဝ်ၼႆႉ တင်ႈၸႂ်ဢဝ်မၢၵ်ႇဢၼ်ယိုဝ်းလႆႈတၢင်းၵႆၼၼ်ႉ ယိုဝ်းသႂ်ႇၸိူဝ်းႁိမ်းႁွမ်း ပၢင်ႇတပ်ႉၵွင်မိၼ်ထႆး တီႈပူႇရီႇရမ်ႇလႄႈ ႁူင်းယႃၵူၼ်းမိူင်း တီႈဝဵင်းပရႃသၢတ်ႇ ပိုၼ်ႉတီႈၸိူဝ်းၼႆႉ ယူႇၵႆၵၼ်တင်းလႅၼ်လိၼ်ထႆး ၵမ်ႇပူးၶျႃး 30 ၵီႇလူဝ်ႇမီႇတႃႇၵူၺ်း ဝႃႈၼႆ။ ဝၼ်းထီႉ 8 လိူၼ်တီႇသႅမ်ႇပႃႇ ပီ 2025 မိူဝ်ႈၼႆႉ ယၢမ်းၵၢင်ၼႂ် 7 မူင်းၼၼ်ႉ ၼႂ်းပိုၼ်ႉတီႈၶျွင်ႈပူၵ်ႇ ဝဵင်းၼမ်ႉယိုၼ်းၼၼ်ႉ ၵွင်တပ်ႉထႆး လႆႈႁပ်ႉလၢႆးငၢၼ်းဝႃႈ သိုၵ်းထႆးထုၵ်ႇၺႃး ၵွင်ႈလူင်တိုၵ်းတေႃး ယိုဝ်းပၼ်ႁႅင်းၾႆးၼၼ်ႉသေ ႁဵတ်းႁႂ်ႈသိုၵ်းထႆး လႆႈမၢတ်ႇၸဵပ်းထႅင်ႈသီႇၵေႃႉ လူႉတၢႆၵႂႃႇၼိုင်ႈၵေႃႉ ဝႃႈၼႆ။ ၽူႈၶၢၼ်ပၢၵ်ႇတပ်ႉသိုၵ်းထႆး သိုပ်ႇလၢတ်ႈၼႄဝႃႈ တေႃႈလဵဝ်ၼႆႉ ၽၢႆႇသိုၵ်းထႆးၶဝ် တႄႇၸႂ်ႉတိုဝ်းႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇပဝ်ႉမၢႆ တီႈတင်ႈတၢင်းၵၢၼ်သိုၵ်းၵမ်ႇပေႃးတီးယႃး လၢႆပိုၼ်ႉတီႈ ပိူဝ်ႈတႃႇၽဵဝ်ႈမူၺ်ႉ ၵွင်ႈလူင် ဢၼ်ၽၢႆႇၵမ်ႇပေႃးတီးယႃး ၸႂ်ႉတိုဝ်းယိုဝ်းပၼ်ႁႅင်းၾႆး ၵူၼ်းသိုၵ်းၶဝ် တီႈတႅဝ်းၼႃႈသိုၵ်းၶွင်ၵမ်ႇပေႃးတီးယႃးၼၼ်ႉ ၼႆယဝ်ႉ။ တေႃႈလဵဝ် တီႈလႅၼ်လိၼ် ၼႂ်းပိုၼ်ႉတီႈၶွင်တပ်ႉၽၢၵ်ႈထီႉ 2 ၶွင်ၵွင်တပ်ႉသူႇၼႃးလီးလႄႈ ၼႂ်းပိုၼ်ႉတီႈၵွင်တပ်ႉၽၢၵ်ႈထီႉ 1 ၵွင်တပ်ႉမူႇရၽႃး ၸိူဝ်းၼႆႉ လႆႈၸတ်းဢဵၼ်ႁႅင်းၵူၼ်းသိုၵ်းၶဝ် ၶဝ်ႈၸွႆႈဢွၼ်ၵူၼ်းမိူင်း ၼႂ်းပိုၼ်ႉတီႈလႅၼ်လိၼ် ဢွၵ်ႇငိူင်ႉပၢႆႈ ၸွမ်းၼင်ႇၽႅၼ်ၵၢၼ်တမ်းဝၢင်းဝႆႉၼၼ်ႉ ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄ မီးဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။